မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 2 လိူၼ်ထူၼ်ႈ 10 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းဝႃႉ UWSA တီႉၺွပ်းယႃႈမဝ်းၵမ်သေလႄႈ ၶိုၼ်းမွပ်ႈဢၢပ်ႈပၼ်သိုၵ်းမၢၼ်ႈ မွၵ်ႈ 14 လၢၼ်ႉမဵတ်ႉၼႆႉၶႃႈ။ တေဢဝ်တင်းလွင်ႈတူင်ႉၼိုင်သိုၵ်းဝႃႉၼႆႉၶႃႈ ဝၢႆးသေသိုၵ်းထႆးၸီႉၸမ်မႃး ၵဵဝ်ႇၵပ်းလွင်ႈယႃႈမဝ်းၵမ် ၼႂ်းပိုၼ်ႉတီႈပွတ်းဢွၵ်ႇၶူင်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၼေႃႈ။ တၢင်းၽၢႆႇၸုမ်းသိုၵ်းဝႃႉ UWSA ၶဝ်ၼႆႉၼႆႉၼေႃႈ ထုၵ်ႇတၢင်းမိူင်းထႆးၸီႉၸမ်မႃး ၵဵဝ်ႇၵပ်းလွင်ႈယႃႈမဝ်းၵမ် ယွၼ်ႉပိူဝ်ႈဝႃႈ တၢင်းပွတ်းဢွၵ်ႇၶူင်းၼႆႉ ယႃႈမဝ်းၵမ် တေႃႉသူင်ႇၶဝ်ႈမိူင်းထႆးလိူင်ၼမ်လႄႈ တၢင်းၽၢႆႇၸုမ်းသိုၵ်းဝႃႉၼႆႉၶႃႈ ၸိူဝ်းပၵ်းတပ်ႉပၢင်သဝ်း တူင်ႉၼိုင်ယူႇၼႂ်းမိူင်းတႆးပွတ်းဢွၵ်ႇ တီႉၺွပ်းယႃႈမဝ်းၵမ်သေလႄႈ ၶိုၼ်းမွပ်ႈပၼ်တီႈၸုမ်းပလိၵ်ႈတႂ်ႈသိုၵ်းမၢၼ်ႈၵုမ်းၵမ် မွၵ်ႈ 14 လၢၼ်ႉမဵတ်ႉၼႆႉၶႃႈ။ ဢၼ်ၼႆႉ ၶဝ်တေၶႂ်ႈၼႄၽၢင်ႁၢင်ႈတေႃႇသိုၵ်းထႆးဝႃႈ ၸုမ်းၶဝ်ၼႆႉၼေႃႈ ၵေႃႈ သၢၼ်ၶတ်းယႃႈမဝ်းၵမ်သေလႄႈ တီႉၺွပ်းယႃႈမဝ်းၵမ်မိူၼ်ၵၼ် တေၶႂ်ႈဝႃႈၸိူင်ႉၼႆဝႆႉၵေႃႈ လူဝ်ႇလူဝ်ႇယူႇၼႆႉၶႃႈ။ ၸုမ်းသိုၵ်းဝႃႉ UWSA ပိုၼ်ၽၢဝ်ႇပဵၼ်တၢင်းၵၢၼ် ၼႂ်းဝၼ်းထီႉ 29 လိူၼ်သႅပ်ႇထႅမ်ႇပႃႇ ပူၼ်ႉမႃးၼၼ်ႉဝႃႈ ဢဝ်ယႃႈမဝ်းၵမ်မွပ်ႈပၼ်ၶိုၼ်း ၸုမ်းပလိၵ်ႈသိုၵ်းမၢၼ်ႈ တီႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇ ပဵၼ်ယႃႈမဝ်းၵမ်ဢၼ်တီႉၺွပ်းလႆႈလႄႈ တႄႇၼႂ်းလိူၼ်ၵျူႇလၢႆႇ တေႃႇပေႃးထိုင်ၼႂ်းလိူၼ်သႅပ်ႇထႅမ်ႇပႃႇ 2025 တၢင်းဝၢၼ်ႈပူႇလူင်ၼႆႉၶႃႈ မႄႈၸၢင်ႉ ဝၢၼ်ႈမႂ်ႇလႄႈ ၼွင်ဝၼ်း ဢၼ်မီးတီႈၼႂ်းထုင်ႉမိူင်းတူၼ် မိူင်းသၢတ်ႇ တၢင်းလႅၼ်လိၼ်ထႆးၸိူဝ်းၼႆႉ ဢၼ်တီႉၺွပ်းလႆႈၼႂ်းထုင်ႉဝဵင်းပုင်ႇပႃႇၶႅမ်လႄႈ ၸႄႈဝဵင်းမိူင်းတူၼ် လႅၼ်လိၼ်ထႆးမၢၼ်ႈ မိူဝ်ႈၼႂ်းဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇၼၼ်ႉ လႆႈၼမ်တီႈသုတ်း ပဵၼ်ယႃႈမႃႉ 500,000 မဵတ်ႉ သႂ်ႇဝႆႉၼႂ်းထူင် 23 ထူင် တႅမ်ႈဝႆႉၸိူင်ႉၼႆၼႆႉၶႃႈ။ ၵဵဝ်ႇၵပ်းလွင်ႈယႃႈမဝ်းၵမ် ဢၼ်တီႉလႆႈတၢင်းလႅၼ်လိၼ်ထႆးမၢၼ်ႈၸိူဝ်းၼႆႉသေလႄႈ ၸွမ်ၽွင်းလူင်ၵေႃႉၵဝ်ႇမိူင်းထႆး ထၵ်ႉသိၼ် သိၼ်ႇၼဝတ်ႉ ယၢမ်ႈတူၵ်းလၢတ်ႈတီႈၵေႃႇမတီႇၽၢႆႇၵုမ်းထိင်းယႃႈမဝ်းၵမ်မိူင်းထႆးဝႃႈ ယႃႈမဝ်းၵမ်ဢၼ်ပလိၵ်ႈထႆး ၵမ်းၵမ်းတီႉၺွပ်းလႆႈ ၸွမ်းလႅၼ်လိၼ်ထႆးမၢၼ်ႈၼႆႉ ၵမ်ႈၼမ်ပဵၼ်ၵဵဝ်ႇၶွင်ႈၵၼ်တင်းၸုမ်းသိုၵ်းဝႃႉ UWSA ၸိူဝ်းတူင်ႉၼိုင်ယူႇတၢင်းမိူင်းတႆးပွတ်းဢွၵ်ႇၼၼ်ႉလႄႈ ထုၵ်ႇလီတုမ်ႉတွပ်ႇႁဵတ်းသေလွင်ႈလွင်ႈၶိုၼ်းယူႇၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေ မိူဝ်ႈလိူၼ်ၵျူၼ်ႇပူၼ်ႉမႃးၼႆႉ ၸုမ်းသိုၵ်းဝႃႉ ပၢၵ်ႇထဵင်ပႅတ်ႇ ၶေႃႈၵၢဝ်ႇႁႃၸိူဝ်းၼႆႉသေလႄႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ လႆႈတီႉၺွပ်းဢဝ်ၸုမ်းၸိူဝ်းဢၼ်လၵ်ႉတေႃႉယႃႈမဝ်းၵမ် သူင်ႇမွပ်ႈယိုၼ်ႈမိုဝ်းၸူး ပလိၵ်ႈမိူင်းၶႄႇၵႂႃႇပဵၼ်တၢင်းၵၢၼ်ၸိူဝ်းၼႆႉပႃးၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်တၢင်းၽၢႆႇသိုၵ်းဝႃႉ UWSA ၼႆႉၼေႃႈ လႆႈတီႉၺွပ်းယႃႈမဝ်းၵမ် သူင်ႇဢၢပ်ႈပၼ်ၶိုၼ်းသိုၵ်းမၢၼ်ႈၶဝ်ၵႂႃႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇတီႈၼႂ်းဝဵင်းမိူင်းၵုတ်ႈ ၵူၼ်းမိူင်းလူႉတၢႆၼိုင်ႈၵေႃႉလႄႈ မၢတ်ႇၸဵပ်းၼိုင်ႈၵေႃႉၼႆၶႃႈ။ မိူဝ်ႈၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ၶၢဝ်းယၢမ်းၵၢင်ဝၼ်း 11 မူင်း မိူဝ်ႈဝႃးၼႆႉၼႆၶႃႈၼေႃႈ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၽၢႆႇဝၼ်းတူၵ်းဝဵင်းမိူင်းၵုတ်ႈ တီႈပွၵ်ႉႁူဝ်ၼမ်ႉ တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းသွင်ၵေႃႉ တၢႆၵေႃႉၼိုင်ႈၼႃႇ မၢတ်ႇၸဵပ်းၵေႃႉၼိုင်ႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈမိူင်းၵုတ်ႈ လၢတ်ႈၼႄဝႃႈ မၢၵ်ႇၵႂႃႇတူၵ်းသႂ်ႇတီႈႁိမ်းႁိူၼ်းၵူၼ်း ဢၼ်သေႃႇလဵၵ်း ၵွၼ်ႇပႆထိုင်မႆႉၺွင်ႇ သဵၼ်ႈတၢင်းၵႂႃႇပွၵ်ႉႁူဝ်ၼမ်ႉၼၼ်ႉၼႆၶႃႈဢေႃႈ။ ႁူဝ်ယွႆႈမၼ်းတႄႉၵေႃႈ ဢမ်ႇပႆႇလႆႈႁူႉၸွမ်းလီလီၼင်ႇၵဝ်ႇၼႆၶႃႈဢေႃႈ။ ဝဵင်းမိူင်းၵုတ်ႈၼႆႉ ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉၼႆၶႃႈ။ ဝၢႆးလင်ပၢင်ၽႅၼ်ၵၢၼ်ယၢၼ်ႇသိုၵ်း 1027 ပွၵ်ႈၵမ်းသွင်ၼၼ်ႉသေလႄႈ ပၼ်ၵၢၼ်ၽွင်းငမ်းဝႆႉ ႁၢၼ်ႉတေႃႇထိုင်ယၢမ်းလဵဝ်ၼႆၶႃႈ။ ၵွၼ်ႇၼႃႈပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႂ်းႁၢင်ပီ 2025 ၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေလႄႈ ၼင်ႇႁိုဝ်တေၵုမ်းၵမ်လႆႈၶိုၼ်း ၼႂ်းမိူင်းတႆးပွတ်းႁွင်ႇၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းၼႃႈတီႈသိုၵ်းတဢၢင်းၵုမ်းၵမ်မႃးႁၢဝ်ႈႁႅင်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈမိူင်းၵုတ်ႈၼႆႉၼေႃႈ သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႆႉဢေႃႈ။ ၵဵဝ်ႇၵပ်းလွင်ႈသိုၵ်းမၢၼ်ႈပွႆႇမၢၵ်ႇသႂ်ႇၼႆႉ မီးၵူၼ်းလူႉတၢႆၸွမ်းၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉၼႆႉၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵူၼ်းၵႃႉတီႈလိၼ် တီႈဝဵင်းမူႇၸေႊ လႆႈၸတ်းႁဵတ်း တတ်းဢဝ်တီႈလိၼ်သႃႇသၼႃႇ ၶၢႆပၼ်ၸၢဝ်းၶိူဝ်းၶႄႇၼႆၶႃႈ။ ၵူၼ်းႁဵတ်းၵၢၼ်ၵႃႉၶၢႆတီႈလိၼ် ၶႃႈႁၢပ်ႇၵၢၼ်ၶုၼ် ၼႂ်းႁွင်ႈၵၢၼ်လုမ်း ၽၢႆႇၸတ်းၵၢၼ် လွင်ႈဝႂ်လိၼ် တင်းၽူႈၵွၼ်းပွၵ်ႉ ၸိူဝ်းယူႇတႂ်ႈၸုမ်းသိုၵ်းမၢၼ်ႈၵုမ်းၵမ် တီႈၼႂ်းၸႄႈဝဵင်းမူႇၸေႊ ႁူမ်ႈၵၼ်ၵႂႃႇယႃႉပႃႇထိူၼ်ႇ ထုၺ်တီႈလိၼ် တီႈၵွင်းမူးလွႆ တိုင်ၶမ်း ၼႂ်းပိုၼ်ႉတီႈသႃႇသၼႃႇ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ပဵၼ်ပႃႇႁဵဝ်ႈ ပဵၼ်ပႃးႁိမ်းၸမ်ၵွင်းမူးသပေႇၺု ၸိုင်ႈမိူင်းၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းမူႇၸေႊ ဢမ်ႇယွမ်းႁပ်ႉလႆႈ လွင်ႈမႃးတူင်ႉတိုၼ်ႇတႃႇႁႄႉၵင်ႈၼႆၼေႃႈ။ ႁဵတ်းႁႂ်ႈၵူၼ်းမိူင်းဢမ်ႇယွမ်းႁပ်ႉလႆႈလႄႈ လုၵ်ႉမႃးတူင်ႉတိုၼ်ႇတႃႇတေႁႄႉၵင်ႈ ၼႂ်းပိုၼ်ႉတီႈလိၼ်ၸိူဝ်းၼႆႉၼႆၶႃႈ။ လိၼ်ပဝ်ႇလိၼ်ႁၢမ်း ၸိူဝ်းမီးဝႆႉတီႈၼႂ်းၸႄႈဝဵင်းမူႇၸေႊၼၼ်ႉ ၽူႈမီးၸၼ်ႉၼႂ်းႁွင်ႈၵၢၼ်ၽၢႆႇထတ်းတီႈလိၼ် ၶဝ်တတ်းၶၢႆၵႂႃႇသဵင်ႈယဝ်ႉ။ ယၢမ်းလဵဝ် ၵူၼ်းၵႃႉၶၢႆတီႈလိၼ်လႄႈ ၽူႈမီးၸၼ်ႉၽၢႆႇႁွင်ႈၵၢၼ်ထတ်းတီႈလိၼ်ၶဝ် သိုပ်ႇတတ်းၶၢႆတီႈလိၼ် ၸိူဝ်းတိတ်းၸပ်းၵၼ်ဝႆႉတင်း တီႈ တီႈလိၼ်သႃႇသၼႃႇ ဝတ်ႉလွႆတိင်ႇၶမ်းၼၼ်ႉသေလႄႈ လၢမ်းၶဝ်ႈမႃးတတ်းဢဝ်တီႈလိၼ်သႃႇသၼႃႇ ၶၢႆၵႂႃႇပႃးလႄႈ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇႁၢၼ်ႉၸႂ်ၼႆ ၵူၼ်းမိူင်းၼႂ်းပိုၼ်ႉတီႈဝဵင်းမူႇၸေႊ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ လွင်ႈၼႆႉ ၶႃႈႁၢပ်ႇၵၢၼ်ၶုၼ်ၸိူဝ်းၼႆႉၼႆၶႃႈ တင်းသဵင်ႈလႄႈ ၵူၼ်းၵႃႉၶၢႆတီႈလိၼ်ၸိူဝ်းၼႆႉ ပွင်ၵၼ်ႁဵတ်းၵိၼ်ဝႆႉၼႆၶႃႈ။ ၵူၼ်းၵေႃႉႁဵတ်းပူၼ်ႉပႅၼ်မိူဝ်ႈလဵဝ်ၼႆႉ သမ်ႉပဵၼ်ၸၢဝ်းၶိူဝ်းၶၢင်ၼႆၶႃႈ။ သမ်ႉၵဵဝ်ႇၵွင်ႉၵၼ်ၼင်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶၢင်ၶဝ်ဝႆႉပႃး။ ၽူႈမီးပုၼ်ႈၽွၼ်းၼႂ်းၸုမ်းၼႂ်းၸိူဝ်းၼႆႉၵေႃႈ သမ်ႉမီးပႃးၸၢဝ်းၶိူဝ်းၶၢင်ယူႇဝႆႉလႄႈ မိူဝ်ႈဢွၼ်တၢင်းၵေႃႈ တင်းၵူၼ်းၵေႃႉၼႆႉလႄႈ ၸုမ်းၵေႃႇပၵ ဢိၵ်ႇပႃးတင်း တၵႃႇသထႃး ယၢမ်ႈပဵၼ်ပၼ်ႁႃၵၼ်မႃးယဝ်ႉပွၵ်ႈၼိုင်ႈၼႆၶႃႈ။ မိူဝ်ႈပီ 2019 ၼႆႉၶႃႈ ၵူၼ်းတတ်းၶၢႆတီႈလိၼ် ၸိုဝ်ႈႁွင်ႉဝႃႈ ၼေႃႇထွႆႇၼႆႉၼေႃႈ ၵႂႃႇပူၼ်ႉပႅၼ်ဢဝ်ဢွင်ႈတီႈလိၼ် သူၼ်ၵူၼ်းမိူင်းၼႂ်းပိုၼ်ႉတီႈ ဝၢၼ်ႈၼမ်ႉပၢၼ်းလႄႈ ဝၢၼ်ႈဝဵင်းမႂ်ႇ တီႈႁိမ်းတိၼ်လွႆ ဝတ်ႉလွႆတိင်ႇၶမ်းၼၼ်ႉ တတ်းၶၢႆသေလႄႈ ပဵၼ်ပၼ်ႁႃၵၼ်လႄႈ ထိုင်တီႈၽၢႆႇၸဝ်ႈၼႃႈတီႈၶဝ် ပေႃးလႆႈႁွင်ႉဢဝ် ၼေႃႇထွႆႇ လႆႈလူင်းလၢႆးမိုဝ်းဝႆႉဝႃႈ တေဢမ်ႇႁဵတ်းလွင်ႈပူၼ်ႉပႅၼ်ၸိူင်ႉၼႆထႅင်ႈယဝ်ႉၼႆ ၼၢင်းယိင်းဢႃႇယု 30 ပီပၢႆ ၵေႃႉယူႇဝႆႉၼႂ်းပိုၼ်ႉတီႈဝဵင်းမူႇၸေႊ လႆႈႁူႉၸွမ်းပိူင်ပဵၼ်လွင်ႈၼႆႉ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ ထိုင်မႃးၼႂ်းပီ 2020 ၼၼ်ႉ ၵူၼ်းၵေႃႉမႃးပူၼ်ႉပႅၼ် ၶဝ်ႈမႃးဢဝ်တီႈလိၼ်ၼႂ်းပွၵ်ႉၼႂ်းဝၢၼ်ႈသေလႄႈ တတ်းၶၢႆပၼ်ၶႄႇၶဝ်ၼၼ်ႉ ၺႃးၸဝ်ႈၼႃႈတီႈၽၢႆႇႁွင်ႈၵၢၼ်ၼႂ်းလုမ်းလူင်ပွင်ၸိုင်ႈၶဝ် တင်းၽူႈၵွၼ်းပွၵ်ႉၵွၼ်းဢိူင်ႇလႄႈ ၵေႃႇပၵ ၽၢႆႇသႃႇသၼႃႇ ၸိူဝ်းၵဵဝ်ႇၶွင်ႈၼၼ်ႉ ႁွင်ႉမႃးလူင်းလၢႆးမိုဝ်း ႁဵတ်းလိၵ်ႈၵိၼ်ၵႅၼ်ႇၵၼ်ဝႃႈ တေဢမ်ႇလႆႈႁဵတ်းပူၼ်ႉပႅၼ်ထႅင်ႈၼႆၶႃႈ။ ထိုင်မႃးၼႂ်းပီ 2025 ၼႆႉသမ်ႉ ၵေႃႉပဵၼ်ၼွင်ႉယိင်းမၼ်း မႃးပူၼ်ႉပႅၼ်ထႅင်ႈၶႃႈ။ ယွၼ်ႉပိူဝ်ႈၼၼ် လွင်ႈၸိူဝ်းၼႆႉ ၶႂ်ႈႁႂ်ႈၽၢႆႇၽူႈမီးပုၼ်ႈၽွၼ်းၶဝ် ၵႄႈလိတ်ႈပၼ်ႁႃပၼ်ၶိုၼ်းၼႆၶႃႈ။ လႆႈႁူႉဝႃႈ တီႈလိၼ်ပဝ်ႇလိၼ်ႁၢမ်း ၸိူဝ်းမီးၸပ်းတီႈတိၼ်လွႆ ဝတ်ႉလွႆတိင်ႇၶမ်းၼၼ်ႉ ၵူၼ်းၵႃႉၶၢႆတီႈလိၼ်ၶဝ် မႃးထူဝ်းလိၼ်သေလႄႈ ႁဵတ်းပဵၼ်လွၵ်း ပဵၼ်လွၵ်းၶၢႆတေႃႇၸၢဝ်းၶိူဝ်းၶႄႇၵမ်ႈၼမ်။ သင်ၸိူဝ်ႉဝႃႈ ဢဝ်ပိူင်ၽိင်ႈမိူင်းဝႃႈၸိုင် တီႈလိၼ်ၼၼ်ႉ ယွၼ်ႉပိူဝ်ႈဢမ်ႇၸႂ်ႈႁင်းၽႂ် ပဵၼ်ၶူဝ်းသုၼ်ႇၵၢင်လႄႈ ၽူႈလႂ်သေဢမ်ႇဝႃႈ ဢမ်ႇမီးသုၼ်ႇၵႂႃႇယႃႉထိူၼ်ႇပႃႇမႆႉထုၺ်လိၼ် ဢဝ်ႁဵတ်းပဵၼ်ဢွင်ႈတီႈသၢင်ႈႁိူၼ်းယေးၸိူင်ႉၼႆ တိုၼ်းဢမ်ႇလႆႈလႃးလႃး။ သင်ၶႂ်ႈႁဵတ်းၼၼ်ႉၸိုင် တေလႆႈၵႂႃႇယွၼ်းသိုဝ်ႉတီႈလူင်ပွင်ၸိုင်ႈၵမ်းသိုဝ်ႈၼႆၶႃႈ။ ၵူၼ်းၵႃႉၶၢႆတီႈလိၼ်လႄႈ ၸဝ်ႈၼႃႈတီႈသိုၵ်းမၢၼ်ႈယိုတ်းမိူင်း ၵုမ်းၵမ်ဝႆႉၼၼ်ႉ ႁူမ်ႈၵၼ်သေ တတ်းဢဝ်တီႈလိၼ် သူၼ်ႁႆႈၼႃး ၸိူဝ်းဢမ်ႇမီးဝႂ်ႁပ်ႉႁွင်းပဵၼ်တၢင်းၵၢၼ်ၼၼ်ႉ ၶၢႆပၼ်ၸဝ်ႈၵၢၼ်မၢၵ်ႈမီးလႄႈ ၸၢဝ်းၶိူဝ်းၶႄႇၶဝ်ၵႂႃႇ ၼမ်လူၼ်ႉဢႃးလႃးယဝ်ႉလႄႈ လႆႈမႆႈၸႂ်တႃႇၵူၼ်းမိူင်း ၸိူဝ်းယူႇသဝ်းၼႂ်းပိုၼ်ႉတီႈဝႆႉႁႅင်းၼႆ ၽူႈတၢင်လၢတ်ႈ ၵေႃႉလူင်းႁဵတ်းၽၢႆႇပၵ်းပိူင်တီႈလိၼ် သူၼ်ႁႆႈၼႃး ၼႂ်းမိူင်းတႆးပွတ်းႁွင်ႇ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ ပီႈၼွင်ႉတႆးႁဝ်းၶႃႈ မၼ်းယၢပ်ႇတႄႉၶႃႈ။ ၸဵမ်မိူဝ်ႈလႆႈလွတ်ႈလႅဝ်းသဝ်းၶေႃမႃး သူၼ်ၸႂ် သူၼ်ၽႂ်သူၼ်မၼ်း မီးယူႇၵေႃႈ ဢမ်ႇၶႂ်ႈႁဵတ်းဝႂ်ႁပ်ႉႁွင်းၶွင်ၸဝ်ႈၵဝ်ႇၶႃႈ။ ဢမ်ႇၶႂ်ႈႁဵတ်းဝႂ်ႁပ်ႉႁွင်းၶွင်ၸဝ်ႈၵဝ်ႇသင်ႇမႃးၼႆၶႃႈၼေႃႈ။ ၵွပ်ႈၵုမ်ႇဝူၼ်ႉဝႃႈ ပဵၼ်ဝၢၼ်ႈႁဝ်းဝဵင်းႁဝ်းယူႇၼႆတိၵ်းတိၵ်း။ ယွၼ်ႉပိူဝ်ႈၼၼ်လႄႈ ၶူဝ်းၶွင်ႁဝ်းတႄႉတႄႉ ၸင်ႇလႆႈယဵၼ်းပဵၼ်ၶွင်ပိူၼ်ႈၵႂႃႇတိၵ်းတိၵ်းၼႆၶႃႈၼေႃႈ။ မီးႁႆႈမီးၼႃးယူႇၵေႃႈ မၼ်းမီးဝႂ်ၵမ်ႉထႅမ်ၼၼ်ႉၶႃႈၼေႃႈ။ ပၵ်းပိူင်ပိူၼ်ႈ လူဝ်ႇလႆႈမီးဝႂ်ၸိူင်ႉၼၼ်ၶႃႈ။ ဢၼ်ၼႆႉ ပေႃးဢမ်ႇမီးဝႂ်ၵေႃႈ ပိူၼ်ႈ ၽႂ်တေယူႇၸမ်ဝဵင်း ၸိူင်ႉၼၼ်ၵေႃႈ ဢၼ်ႁဵတ်းလႆႈၸိူင်ႉၼၼ် ထုၵ်ႇလီၵႂႃႇႁဵတ်းယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးၵူၼ်းလူင်ၶဝ်မႃးမႂ်ႇၼိုင်ႈၵေႃႉၵေႃႈ တႅပ်းၶၢႆတီႈလိၼ်ၵႂႃႇ ၼိုင်ႈဢိတ်းၼိုင်ႈဢွတ်း ၼႆ ပၢၼ်သိုပ်ႇပၢၼ်ယူႇ လီလႆႈမႆႈၸႂ်ႁႅင်းၼႃႇၼႆၶႃႈ။ ယွၼ်ႉပိူဝ်ႈၵႆႉၵႆႉမီးပၼ်ႁႃလွင်ႈတီႈလိၼ်သႃႇသၼႃႇလႄႈ လိၼ်ပဝ်ႇလိၼ်ႁၢမ်း ၼပ်ႉပီယၢဝ်းၶၢဝ်းႁိုင်သေလႄႈ မိူဝ်ႈၼႂ်းဝၼ်းထီႉ 25 လိူၼ်ၵျူႇလၢႆႇၼႆႉၼေႃႈ ၼႂ်းပီ 2025 ၼႆႉ ၸိူဝ်းပဵၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၵႂႃႇပူၵ်းလၵ်းဝႆႉ ၽႂ်ႁၼ်ဝႃႈပဵၼ်ပိုၼ်ႉတီႈသႃႇသၼႃႇ ၽူႈလႂ်ၽႂ်တိုၼ်းတေဢမ်ႇမီးသုၼ်ႇပူၼ်ႉပႅၼ်ၼႆသေတႃႉ ၵူၼ်းၵႃႉၶၢႆတီႈလိၼ်ၶဝ် ၵႂႃႇယႃႉပူတ်းထွၼ်ပႅတ်ႈလၵ်းၼၼ်ႉ တၵႃႇႁူဝ်ၵျွင်းဝတ်ႉလွႆတိင်ႇၶမ်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ ၶဝ်ပူၼ်ႉပႅၼ်ၶဝ်ႈၼႂ်းလိၼ်သႃႇသၼႃႇ မီးမွၵ်ႈ 2 ဢေႇၵပၢႆၶႃႈ။ ၶဝ်မႃးႁဵတ်းလွၵ်းသေလႄႈ တတ်းၶၢႆပၼ်ၵူႈၸၢဝ်းၶိူဝ်းၶႃႈ။ ၼမ်သုတ်းပဵၼ်ၶႄႇၶႃႈဢေႃႈ။ ဢၼ်မႃးသိုဝ်ႉတီႈလိၼ်ၼႆႉ တႃႇၵႄႈလိတ်ႈပၼ်ႁႃၼႆႉ ႁဝ်းႁွင်ႉဢုပ်ႇၵၼ်တင်းၵူၼ်းပူၼ်ႉပႅၼ်ၼႆႉ ၵူၺ်းႁၢၼ်ႉတေႃႇထိုင်ယၢမ်းလဵဝ် ၶဝ်ဢမ်ႇယွမ်းၵႄႈလိတ်ႈသင်ၶႃႈ။ မိူဝ်ႈလဵဝ်ၼႆႉ ၽၢႆႇထႃႇၼသႅင်ယႃႇၶဝ်ၵေႃႈ ဢမ်ႇပႆႇၵႄႈလိတ်ႈသင်ပၼ်ႁဝ်းၶႃႈ။ ၼင်ႇလိၼ်ႁဝ်းၼႆႉ ပဵၼ်ဝႆႉၼိူဝ်လွႆသေလႄႈ ႁဝ်းသမ်ႉၵေႃႇၵွင်းမူးလူင် မိင်ႇၵတႃႇဝုၼ်ႇ ဝႆႉၼိူဝ်မၼ်းၶႃႈ။ တၢင်းယႂ်ႇၼႆႉ တေမီးမွၵ်ႈ 1 ဢေႇၵၶႃႈ။ ၶဝ်သမ်ႉမႃးထုၺ်မႃးယႃႉၼင်လိၼ်ၽၢႆႇတႂ်ႈႁဝ်း။ လွႆၼႆႉ ႁဝ်းမႆႈၸႂ်မႃးႁိုင်ၶႃႈ ၵူဝ်ၵွင်းမူးႁဝ်းၵူၼ်ႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပဵၼ်ႁိုဝ်ၵေႃႈယဝ်ႉၼႆၶႃႈၼေႃႈ။ လွင်ႈၼႆႉ ၽၢႆႇႁဝ်းၶႃႈ တၵႃႇၶိုၼ်ႈႁူဝ်ၵျွင်း ဝတ်ႉလွႆတိင်ႇၶမ်းတင်းသဵင်ႈ တိုၼ်းတေတေႃႇသူႈၵႂႃႇႁႂ်ႈထိုင်တီႈၼႆၶႃႈ။ ၵူၼ်းၵႃႉၶၢႆတီႈလိၼ်ၶဝ်တႄႉၵေႃႈ တႄႇၶႂၢၵ်ႈပႃးဢဝ်လိၼ်သႃႇသၼႃႇၶၢႆၵိၼ်မႃး ပဵၼ်ၼႂ်းၶၢဝ်းတၢင်းပဵၼ်ၶူဝ်ႇဝိတ်ႉလႄႈ ၶၢဝ်းဝၢၼ်ႈမိူင်းသုၵ်ႉသၵ်ႉ သိုၵ်းမၢၼ်ႈယိုတ်းမိူင်း တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းမိူင်းတႆးပွတ်းႁွင်ႇ။ ၸဝ်ႈၵၢၼ်မၢၵ်ႈမီးၶဝ် ဢဝ်တိုဝ်ႉတၢင်းၼႆႉသေလႄႈ တတ်းဢဝ်တီႈလိၼ်သႃႇသၼႃႇၶၢႆၵိၼ်မႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆၶႃႈ။ ၼႂ်းပီ 2020 ၼၼ်ႉ ၽွင်းပၢၼ်လူင်ပွင်ၸိုင်ႈၵူၼ်းမိူင်းၽွင်းငမ်းၼၼ်ႉ ၽူႈတႅၼ်းၽွင်းၸိူဝ်းဢွင်ႇပေႉပၢင်လိူၵ်ႈတင်ႈလႄႈ ၽူႈမီးၸၼ်ႉၼႂ်းႁွင်ႈၵၢၼ်ၽၢႆႇဢုပ်ႉပိူင်ႇ ၸႄႈတွၼ်ႈၸႄႈဝဵင်း ၼႂ်းႁွင်ႈၵၢၼ်လုမ်းၽၢႆႇထတ်းတီႈလိၼ်ၶဝ် လႆႈမၵ်းမၼ်ႈပၼ်ဢွင်ႈတီႈသႃႇသၼႃႇဝတ်ႉလွႆတိင်ႇၶမ်း ႁႂ်ႈပဵၼ်တၢင်းၵၢၼ်ၵႂႃႇ 286 ဢေႇၵ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵူၼ်းၶၢႆတီႈလိၼ်ၼႆႉၼေႃႈ၊ တီႈလိၼ်သႃႇသၼႃႇၵေႃႈဢမ်ႇဝႆႉၼႆၶႃႈ၊ ဢဝ်ၶၢႆမူတ်းၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းၶႃႈ ထုၵ်ႇလီဢွၼ်ၵၼ်မႃးၵႅတ်ႇၶႄႁႄႉၵင်ႈၼႆၶႃႈ။ ဢၼ်ၶႃႈၶႂ်ႈၽၢၵ်ႇၽၢင်ႉထိုင်ပီႈၼွင်ႉၶဝ်တႄႉၵေႃႈ ဢၼ်ယူႇၼႂ်းဝဵင်းၸွမ်ၶႅပ်ႇ ဝဵင်းၸိူဝ်းၼႆႉႁိုဝ်ၼႆၶႃႈၼေႃႈ၊ ဢၼ်ႁဵတ်းဝႂ်တီႈလိၼ်လႆႈၼၼ်ႉ ႁႂ်ႈၵႂႃႇႁဵတ်းၵၼ်တင်းသဵင်ႈၼႆၶႃႈ။ ပေႃးဢမ်ႇၼၼ်တႄႉၵေႃႈ ပီႈၼွင်ႉၶဝ် တေၺႃးပိူၼ်ႈမႃးမၢပ်ႇမႂ် ဢဝ်တီႈလိၼ်ၵႂႃႇ လူၺ်ႈတီႈႁဝ်းၶႃႈဢမ်ႇၸၢင်ႈဝႃႈႁင်းပိူၼ်ႈၼႆၶႃႈၼေႃႈ၊ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးဝႂ်တီႈလိၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႅၵ်ႈ မႂ်ႇသုင်ၶႃႈ။